ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈၼႄ သွၼ်ၼႄပၼ် ၸိူဝ်းဢူၺ်းၵေႃႉၶဝ် ၵူတ်းလၢႆႉၼႂ်းၾဵတ်ႉပုၵ်ႉ မၼ်းမီးသဵင်မၼ်းမႃး ပေႃႉပႅပ်ႉ ပေႃႉပႅပ်ႉၼၼ်ႉၶႃႈၼေႃႈ။ သဵင်ႁိုဝ်လႃႇၼႆ မိူဝ်ႈဝႃႈႁဝ်းၵူတ်းလၢႆႉပိူၼ်ႈၼႆ မၼ်းတေယိၼ်းသဵင်ၸိူင်ႉၼႆၶႃႈၼေႃႈ။ တေမီးသဵင်မၼ်းၸိူင်ႉၼႆၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈႁဵတ်းၼႆၼႆ ပၼ်ၼႆၵႄႈၵူၼ်းၼမ်ၼၼ်ႉၼႆ သင်ၸိူဝ်ႉဝႃႈ ႁဝ်းဢမ်ႇၶႂ်ႈပိူၼ်ႈယိၼ်း ယဝ်ႉၵေႃႈ ႁဝ်းၶႃႈၶႂ်ႈပိၵ်ႉသဵင်မၼ်းၼႆၶႃႈၼေႃႈ။ ႁဝ်းၸမ်တေပိၵ်ႉလႃႇ ပေႃးၼႆၸိုင် ႁႂ်ႈၵေႃႉၶဝ်မႃးတူၺ်းၸွမ်းၶႃႈၼေႃႈ။ ပေႃးႁဝ်းၶႃႈမႃးၼဵၵ်းၼႆ ႁႂ်ႈၵေႃႉၶဝ်တဵၵ်းၼဵၵ်းတူၺ်းၼႂ်းၾဵတ်ႉပုၵ်ႉၵေႃႉၶဝ်ၶႃႈ။ သင်ၸိူဝ်ႉၼဵၵ်းၼႆ မၼ်းမႃးပွပ်ႉၼႆ သင်ၸိူဝ်ႉႁဝ်းၶႂ်ႈပိၵ်ႉၼႆ ၶႃႈတေသွၼ်ပၼ်ၶႃႈၼေႃႈ။ ႁႂ်ႈၵေႃႉၶဝ်မႃးၼဵၵ်းပၼ်တၢင်းၼႆႉၶႃႈ တၢင်းသၢမ်သဵင်ၼႆႉၶႃႈၼေႃႈ။ ၼဵၵ်းမႃးႁႂ်ႈၼႆၶႃႈ။ သင်ၸိူဝ်ႉၵေႃႉၶဝ်ၵေႃႈ လႆႈပႆႇလႆႈဢပ်ႉတဵတ်ႉၾဵတ်ႉပုၵ်ႉ ဢူၺ်းၵေႃႉၶဝ်ၼႆႉၵေႃႈ ၵႂႃႇဢပ်ႉတဵတ်ႉၵွၼ်ႇၶႃႈၼေႃႈ။ ယွၼ်ႉပိူဝ်ႈၵူၺ်းမၼ်းမိူၼ်ၶႃႈၼႆႉၶႃႈၼေႃႈ။ ယွၼ်ႉပိူဝ်ႈၶႃႈပဵၼ်ဝႃႇသျၼ်ႇလႃႈသုတ်းယဝ်ႉၼႆႉၶႃႈၼေႃႈ။ လိူၼ်ႈၶိုၼ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ်မႃးၼဵၵ်းပၼ်တီႈၼႆႈၶႃႈ။ ၵၢၼ်တင်ႈၶႃႈလႄႈ ၵၢၼ်ပဵၼ်သုၼ်ႇတူဝ်ၼႆႉၶႃႈၼေႃႈ။ မႃးၼဵၵ်းပၼ်တီႈၼႆႈၶႃႈ။ ပေႃးယဝ်ႉယဝ်ႉၼႆ ႁႂ်ႈၵေႃႉၶဝ်မႃးၼဵၵ်းၵၼ်တီႈၼႆႈၶႃႈၼေႃႈ။ ၵၢၼ်တင်ႈၶႃႈၼႆႉၶႃႈၼေႃႈ။ တဵၵ်းၶဝ်ႈပၼ်တီႈၼႆႈၶႃႈ။ ပေႃးယဝ်ႉယဝ်ႉ ႁႂ်ႈၵေႃႉၶဝ်လိူၼ်ႈၶိုၼ်ႈႁႂ်ႈၼႆၶႃႈၼေႃႈ။ လိူၼ်ႈၶိုၼ်ႈယဝ်ႉၼႆ သင်ၸိူဝ်ႉၵေႃႉၶဝ်ပႆႇလႆႈဢပ်ႉတဵတ်ႉၼႆ မၼ်းတေမႃး မၼ်းတေပဵၼ်မိူၼ်ၶႃႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶဝ်လႆႈဢပ်ႉတဵတ်ႉပဵၼ်ဝႃႇသျၼ်ႇလႃႈသုတ်းယဝ်ႉလႄႈ တေမိူၼ်ၼႆၶႃႈၼေႃႈ။ ၼႃႈတႃမၼ်းယဝ်ႉၵေႃႈ သင်ၸိူဝ်ႉဝႃႈ မၼ်းႁၢႆၸိူင်ႉၼႆယဝ်ႉၼႆၵေႃႈ ႁႂ်ႈၵေႃႉၶဝ် မႃးပၼ်တီႈၼႆႈၶႃႈၼေႃႈ။ သိုဝ်ႇၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ။ တီႈပဵၼ်ႁၢင်ႈဝီႇတီႇဢူဝ်ႇ ယဝ်ႉၵေႃႈ ၶဝ်ၶဵၼ်ဝႃႈ ၶျွင်ႈသိုဝ်ႇၼႆႉၶႃႈၼေႃႈ။ တဵၵ်းၶဝ်ႈပၼ်တီႈၼႆႈၶႃႈ။ သင်ၸိူဝ်ႉမီးၼႃႈတႃၸိူင်ႉၼႆၼႆ ႁႂ်ႈၵေႃႉၶဝ်မႃးၼဵၵ်းပၼ်တီႈၼႆႈၶႃႈၼေႃႈ။ တီႈၼႆႈၶႃႈ။ သဵင်ဢႅပ်ႉၼႆႉၶႃႈၼေႃႈ။ တီႈၼႆႈၼႆႉၶႃႈၼေႃႈ။ ႁဝ်းၶႃႈမႃးၼဵၵ်းပိၵ်ႉ မီးၸႂ်မၼ်းလႆႈပိုတ်ႇဝႆႉၸိူင်ႉၼႆၶႃႈၼေႃႈ။ ႁဝ်းမႃးၼဵၵ်းပိၵ်ႉႁႂ်ႈၼႆၶႃႈ။ ပေႃးၼဵၵ်းပိၵ်ႉယဝ်ႉၼႆ ႁဝ်းမႃးၼဵၵ်းဢွၵ်ႇၶိုၼ်းၼႆၶႃႈၼေႃႈ။ ၼဵၵ်းဢွၵ်ႇႁႂ်ႈၼႆၶႃႈ။ ပေႃးၼဵၵ်းဢွၵ်ႇယဝ်ႉၵေႃႈ ႁႂ်ႈၵေႃႉၶဝ် မႃးၼဵၵ်းတူၺ်းၶႃႈၼေႃႈ။ ဝႃႈၸွင်ႇတေမေႃႈဢမ်ႇမေႃႈၼႆၶႃႈၼေႃႈ။ သင်ၸိူဝ်ႉမႃးၼဵၵ်းၼႆ မၼ်းတေဢမ်ႇမေႃႈယဝ်ႉၶႃႈ။ သင်ၸိူဝ်ႉႁဝ်းၶႂ်ႈႁႂ်ႈမၼ်းမေႃႈၶိုၼ်းၼႆၶႃႈၼေႃႈ။ ႁဝ်းသမ်ႉတေႁိုဝ်လႃႇၼႆၶႃႈ။ ႁႂ်ႈၵေႃႉၶဝ်မႃးၶိုၼ်းတီႈၵဝ်ႇၶႃႈၼေႃႈ။ တဵၵ်းၵဝ်ႇၶိုၼ်းၼင်ႇၼႆၶႃႈ။ ပေႃးတဵၵ်းမႃးတၢင်းၼႆႉယဝ်ႉၼႃႇ ႁႂ်ႈၵေႃႉၶဝ်မႃးၼဵၵ်းပၼ်ၶိုၼ်းတီႈၼႆႈၶႃႈၼေႃႈ။ ၵၢၼ်တင်ႈၶႃႈၼႆႉၶႃႈၼေႃႈ။ မႃးတဵၵ်းပၼ်တီႈၼႆႈၶႃႈ ႁႂ်ႈၵေႃႉၶဝ် ပေႃးမႃးၸိူင်ႉၼႆယဝ်ႉၼႆ ၵေႃႉၶဝ်လိူၼ်ႈၶိုၼ်ႈၶႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ်မႃးၼဵၵ်းပၼ်တီႈၼႆႈၶႃႈၼေႃႈ။ သိုဝ်ႇၼႆႉၶႃႈၼေႃႈ။ တီႈဢၼ်တီႈၶျွင်ႈသိုဝ်ႇၼႆႉၶႃႈ။ သိုဝ်ႇၼႆႉၶႃႈၼေႃႈ။ ပေႃးမႃးၼႃႈတႃၸိူင်ႉၼႆယဝ်ႉၼႃႇ ႁႂ်ႈၵေႃႉၶဝ်မႃးၼဵၵ်းပိၵ်ႉ ပိုတ်ႇပၼ်ၶိုၼ်းႁႂ်ႈၶႃႈၼေႃႈ။ ပေႃးမႃးပိုတ်ႇပၼ်ၶိုၼ်းၸိူင်ႉၼႆယဝ်ႉၵေႃႈ မၼ်းတေယိၼ်းသဵင်မၼ်းၶိုၼ်းယဝ်ႉၶႃႈ။ သင်ၸိူဝ်ႉၵေႃႉၶဝ်ၵေႃႈလႆႈႁဵတ်းယဝ်ႉ ဢူဝ်ႇပဵၼ်ၸွမ်းမိူၼ်ၼင်ႇၶႃႈလႆႈသွၼ်ယဝ်ႉၼႃႇ ႁႂ်ႈၵေႃႉၶဝ်ၶွမ်းမႅၼ်ႉဝႆႉပၼ်တၢင်းတႂ်ႈၼႆႉၶႃႈၼေႃႈ။ ယႃႇလိုမ်းၵူတ်းလၢႆႉ ၵူတ်းတိတ်းတၢမ်းပၼ်ၸၢႆးၼုမ်ႇၶိူဝ်းသေၵမ်းၶႃႈ။ သင်ၸိူဝ်ႉၵေႃႉၶဝ်ၶႂ်ႈႁူႉတၢင်းႁူႉလီလီဢၼ်ၼႆႉၵေႃႈ ယႃႇလိုမ်းၵူတ်းလၢႆႉ ၵူတ်းတိတ်းတၢမ်းပၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။